သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ်ဢေႃးၵၢတ်ႉ ပီၶရိတ်ႉ 2026 ပီတႆး 2120 ၼီႈ လိူၼ် 9 မႂ်ႇ 1 ၶမ်ႈ ဝၼ်းသုၵ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ သၽႃးမိူင်းတႆး ထုၵ်ႇတၵ်ႉ ၽူႈၵွၼ်းပွၵ်ႉလႄႈ ဝၢၼ်ႈဢိူင်ႇ သင်ၵဵပ်းငိုၼ်းတီႈၵူၼ်းမိူင်း တေထုၵ်ႇဢဝ်လိူင်ႇ။ သိုၵ်းမၢၼ်ႈ တင်းသိုၵ်းၶၢင် ယိုဝ်းၵၼ် ၼႂ်းၸႄႈဝဵင်းမိူင်းမိတ်ႈ။ သိုၵ်းမၢၼ်ႈၼႄၶေႃႈဢၢင်ႈ လွင်ႈႁူမ်ႇလူမ်ႈသေ သင်ႇပိၵ်ႉႁူင်းႁဵၼ်း ဢမ်ႇယွမ်း 17 လင် ၼႂ်းၸႄႈဝဵင်းသီႇပေႃႉ။ သိုၵ်းၵူဝ်းၵၢင်ႉ ပိုၼ်ၽၢဝ်ႇ တေၵဵပ်းၶွၼ်ႇၶိူင်ႈၸႂ်ႉသူဝ်ႇလႃႇ။ ၼႂ်းမိူင်းတႆး ဢိၵ်ႇပႃးမိူင်းမၢၼ်ႈတူင်ႇပဵင်း ၵူၼ်းထူပ်းၽေးၼမ်ႉ မီး 1 လၢၼ်ႉပၢႆ။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ ၸဝ်ႈၶူးမႁႃႇဢၼုၽၼ်း ၸဝ်ႈၽူႈဢွၼ်ၼမ်းၸတ်းပၢင်သၢပ်ႇပၼသၶႁႃးၼၼ်ႉ ၵိုင်ႇၵၢင်ႇလူႉလွၼ်ႇ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ၸုမ်းလူင်ပွင်ၸိုင်ႈမိူင်းတႆး တွပ်ႇလၢတ်ႈၵႂႃႇတီႈသၽႃးမိူင်းတႆးဝႃႈ ၽူႈၵွၼ်းပွၵ်ႉလႄႈ ဝၢၼ်ႈဢိူင်ႇ ဢိၵ်ႇပႃး ၵႄႇ 10 ႁိူၼ်း ၵႄႇ 100 ႁိူၼ်း ၸိူဝ်းယူႇသဝ်းၼႂ်းမိူင်းတႆးၼႆႉ သင်ဝႃႈတဵၵ်းၶၢၼ်းၵဵပ်းငိုၼ်းတီႈၵူၼ်းမိူင်းၼႆၸိုင် တေထုၵ်ႇဢဝ်ဢယေးပိုတ်ႇလိူင်ႈ လူၺ်ႈပၵ်းပိူင်ၵၢၼ်ၽဵဝ်ႈမူၺ်းဢၵတိ ဝႃႈၼႆ။ ၵဵဝ်ႇၵပ်းၵၢၼ်ၵႃႉၶၢႆတီႈလိၼ်ႁိူၼ်းယေး လွင်ႈသူင်ႇၵူၼ်းတႃႇႁပ်ႉၵၢၼ်သိုၵ်းလႄႈ တႃႇၼၵၢၼ်ဢၼ်ဢမ်ႇမႅၼ်ႈတၢင်းပၵ်းပိူင်ၸိူဝ်းၼၼ်ႉ ၽူႈၵွၼ်းပွၵ်ႉ ဝၢၼ်ႈဢိူင်ႇလႄႈ ၵႄႇ 10 ႁိူၼ်း ၵႄႇ 100 ႁိူၼ်းၸိူဝ်းၼႆႉ မီးလွင်ႈၵဵပ်းငိုၼ်းသေ ပၼ်ၶႂၢင်ႉဢၼုယၢတ်ႈဝႆႉ။ လွင်ႈၼႆႉ ဢူးထေးဝိၼ်းလၢႆႇ ၽူႈတႅၼ်းၽွင်းၶဵတ်ႇလိူၵ်ႈတင်ႈမၢႆ 2 ၸႄႈဝဵင်းၵူတ်ႉၶၢႆ တွင်ႈထၢမ်ၵႂႃႇၼႂ်းပၢင်ၵုမ်သၽႃးမိူင်းတႆး။ ၵဵဝ်ႇၵပ်းၶေႃႈတွင်ႈထၢမ်ၼၼ်ႉသေ တွၵ်ႇတႃႇသလၢႆး ၽွင်းလူင်ၾၢႆႇၽႅၼ်ၵၢၼ် ပၢႆးမၢၵ်ႈမီးလႄႈ ၽၼ်ႇတႃႇငိုၼ်းတွင်း ၸုမ်းလူင်ပွင်ၸိုင်ႈမိူင်းတႆး တႂ်ႈသိုၵ်းမၢၼ်ႈယိုတ်းမိူင်း တွပ်ႇလၢတ်ႈၵႂႃႇၶိုၼ်းဝႃႈ လွင်ႈၵၢၼ်ၵႃႉၶၢႆတီႈလိၼ်ႁိူၼ်းယေးၼႆႉ လႆႈၸီႉသင်ႇဝႆႉ ႁႂ်ႈႁဵတ်းၸွမ်းလိၵ်ႈႁူမ်ႈမၢႆပဵၼ်တၢင်းၵၢၼ် တီႈတုမ်ဢၼ်ၵဵဝ်ႇၵပ်းၵူၺ်း တေဢမ်ႇလႆႈၵဵပ်းငိုၼ်းၵႃႈလိၵ်ႈၵမ်ႉသင်။ လွင်ႈၵဵပ်းၵူၼ်းတႃႇသူင်ႇၽိုၵ်းၵၢၼ်သိုၵ်းၼႆႉၵေႃႈ လႆႈၸီႉသင်ႇဝႆႉဝႃႈ တေဢမ်ႇလႆႈၵဵပ်းငိုၼ်းၵမ်ႉၸွႆႈသင်။ သင်ဝႃႈၵူၼ်းမိူင်းႁၢၼ်ႉၸႂ်လႄႈ ၶႂ်ႈၵမ်ႉၸွႆႈထႅမ်ပၼ်ၼႆတႄႉ ႁပ်ႉဢဝ်လႆႈယူႇ ဝႃႈၼႆ။ ၽူႈၵွၼ်းပွၵ်ႉ ဝၢၼ်ႈဢိူင်ႇလႄႈ ၵႄႇ 10 ႁိူၼ်း ၵႄႇ 100 ႁိူၼ်းၸိူဝ်းၼႆႉ သင်ဝႃႈၽူႈမီးပုၼ်ႈမၼ်းၶဝ် ၵူတ်ႇထတ်းႁၼ်ဝႃႈ မီးလွင်ႈၵဵပ်းငိုၼ်းဢဝ်ငိုၼ်း လူၺ်ႈဢမ်ႇမႅၼ်ႈၸွမ်းပိူင်ၵၢၼ်ၸီႉသင်ႇဝႆႉၼႆၸိုင် တေထုၵ်ႇဢဝ်ဢယေးပိုတ်ႇလိူင်ႈၵႂႃႇ လူၺ်ႈပၵ်းပိူင်ၵၢၼ်ၽဵဝ်ႈမူၺ်းဢၵတိၼႆ တွၵ်ႇတႃႇသလၢႆး တွပ်ႇလၢတ်ႈဝႆႉၼႂ်းပၢင်ၵုမ်သၽႃးမိူင်းတႆးၼင်ႇၼႆ။ ၵူၺ်းၵႃႈ ယၢမ်းလဵဝ် ၼႂ်းမိူင်းတႆးလၢႆလၢႆၸႄႈဝဵင်းၼႆႉ တႃႇၵမ်ႉၸွႆႈၵူၼ်းၵႂႃႇႁပ်ႉၵၢၼ်သိုၵ်းၼႆသေ ၼိုင်ႈႁိူၼ်းလႂ် လႆႈသႂ်ႇငိုၼ်းယူႇ ၼပ်ႉႁူဝ်မိုၼ်ႇႁူဝ်သႅၼ် ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇၵိၼ်းၸႂ်ဝႆႉ။ ၵေႃႇၵမ်ၵၢၼ်ၽၢႆႇသၢင်ႈလွင်ႈငမ်းယဵၼ်တႂ်ႈသိုၵ်းမၢၼ်ႈ NSPNC ႁွင်ႉဢဝ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸုမ်းၼိုင်ႈယဝ်ႉၸုမ်းၼိုင်ႈ ႁူပ်ႉထူပ်းဢုပ်ႇဢူဝ်းတၢင်ႇငမ်းယဵၼ်သေတႃႉ ၽၢႆႇၼိုင်ႈသမ်ႉ ႁႂ်ႈမိၼ်သိုၵ်းမၢၼ်ႈမႃးပွႆႇမၢၵ်ႇ ၼႂ်းၼႃႈတီႈသိုၵ်းၸၢဝ်းၶိူဝ်း တူင်ႉၼိုင်ယူႇသဝ်းဝႆႉ။ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉ ဝႃႈၼႆ။ မိူဝ်ႈဝၼ်းထီႉ 12 လိူၼ်ဢေႃးၵၢတ်ႉ ၶၢဝ်းယၢမ်းၵၢင်ၼႂ် မွၵ်ႈ 10 မူင်းၼႆႉ သိုၵ်းမၢၼ်ႈဢဝ်ႁိူဝ်းမိၼ်ၸႅတ်ႉၾၢႆႇတႃႇမႃးပွႆႇမၢၵ်ႇသႂ်ႇ ၽၢႆႇႁွင်ႇဝၢၼ်ႈယွင်ႇလႅင် ၸႄႈဝဵင်းမိူင်းမိတ်ႈ။ ႁိူဝ်းမိၼ်သိုၵ်းမၢၼ်ႈပွႆႇမၢၵ်ႇသွင်ဝၼ်းထပ်းၵၼ်။ လိူဝ်ၼၼ်ႉ သၢႆသိုၵ်းမၢၼ်ႈလႄႇႁႃယႃႉၵူၼ်ႇႁိူၼ်းယေးၵူၼ်းမိူင်းယဝ်ႉ ၽႃႇၺႃးသိုၵ်းၶၢင်သေ ပဵၼ်ပၢင်တိုၵ်းၵၼ်ပႃး တေႃႇထိုင်ယၢမ်းလဵဝ် တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉ တၢင်းဝၢၼ်ႈယွင်ႇလႅင် ဝႃႈၼႆ။ မိူဝ်ႈဝၼ်းထီႉ 11 ပူၼ်ႉမႃးၼႆႉ သိုၵ်းမၢၼ်ႈၶဝ်ႈယႃႉႁိူၼ်းၵူၼ်းမိူင်း ဢိူင်ႇမိူင်းႁူၵ်း လူႉၵွႆၵႂႃႇသွင်လင်။ ဝၢႆးထူဝ်းသိုၵ်းၵႂႃႇတၢင်းဝၢၼ်ႈယွင်ႇလႅင် လႆႈပဵၼ်ပၢင်တိုၵ်းၵၼ်တင်းၸုမ်းႁူမ်ႈႁွင်းသိုၵ်းၶၢင် KIA၊ ABSDF၊ KPDF ၸိူဝ်းၼႆႉဝႆႉ ဝႃႈၼႆ။ ၵူၼ်းပိုၼ်ႉတီႈလၢတ်ႈဝႃႈ တီႈပၢင်တိုၵ်းၼၼ်ႉ သိုၵ်းတႆး SSPP ၵေႃႈ လႆႈႁူမ်ႈသိုၵ်းၶၢင်သေ ယိုဝ်းတိုၵ်းသိုၵ်းမၢၼ်ႈ။ ၵဵဝ်ႇၵပ်းလွင်ႈၼႆႉသေ ၸုမ်းႁဝ်းၶႃႈ ၵပ်းသိုပ်ႇၸူးၽူႈၶၢၼ်ပၢၵ်ႇ SSPP ယူႇသေတႃႉ ၵပ်းသိုပ်ႇဢမ်ႇလႆႈလႄႈ ဢမ်ႇၸၢင်ႈယိုၼ်ယၼ်။ ၽွင်းပၢင်တိုၵ်းၼႆႉ ၸၢၵ်ႇမၢၵ်ႇတိူဝ်ႉႁိူၼ်းယေးလႄႈ လူတ်ႉၵႃးၵူၼ်းမိူင်း တီႈဝၢၼ်ႈသၢႆးလႅင် လူႉၵွႆၵႂႃႇၸွမ်း ႁဵတ်းႁႂ်ႈၵူၼ်းမိူင်းမႆႈၸႂ်လွင်ႈႁူမ်ႇလူမ်ႈဝႆႉ ဝႃႈၼႆ။ ဝဵင်းမိူင်းမိတ်ႈတင်းဝဵင်းမိူင်းၵုတ်ႈၼႆႉ ၸုမ်းႁူမ်ႈႁွင်းသိုၵ်းတဢၢင်းၶဝ် ၶဝ်ႈယိုတ်းၵုမ်းမိူဝ်ႈၽႅၼ်ယၢၼ်သိုၵ်း 1027 သေတႃႉ ၼႂ်းႁၢင်ပီ 2025 ပူၼ်ႉမႃးၼႆႉ သိုၵ်းတဢၢင်းလႆႈထွႆဢွၵ်ႇပၼ်သိုၵ်းမၢၼ်ႈ ၶဝ်ႈၽွင်းငမ်းၶိုၼ်း ႁၢၼ်ႉတေႃႇထိုင်ယၢမ်းလဵဝ်ဝႆႉ ဝႃႈၼႆ။ ၼႂ်းၵၢင်လိူၼ်ဢေႃးၵၢတ်ႉၼႆႉ တပ်ႉသိုၵ်းမၢၼ်ႈယိုတ်းမိူင်း ၼႄၶေႃႈဢၢင်ႈလွင်ႈႁူမ်ႇလူမ်ႈပိုၼ်ႉတီႈၼႆသေ ၸီႉသင်ႇႁႂ်ႈပိၵ်ႉဢိုတ်းဝႆႉ ႁူင်းႁဵၼ်း 17 လင် ၼႂ်းၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ လုၵ်ႈဢွၼ်ႇ 1000 ပၢႆ လႆႈႁၢမ်းသုၼ်ႇသွၼ်ႁဵၼ်းဝႆႉ။ ႁူင်းႁဵၼ်းဢၼ်သိုၵ်းမၢၼ်ႈသင်ႇပိၵ်ႉဢိုတ်းၼၼ်ႉ ပဵၼ်ႁူင်းႁဵၼ်းၸၼ်ႉဢွၼ်ႇ ၸၼ်ႉငဝ်ႈ ၸၼ်ႉၵၢင် ၵိင်ႇၽႄလႄႈ ၸၼ်ႉသုင် ဢၼ်မီးတင်းသွင်ၵႄး သႅင်ၵႅဝ်ႈ ပၢင်ၸဝ်ႈမိူင်း ၼွင်တုင် ပၢင်မိူတ်ႈလႄႈ ဢိၵ်ႇထႅင်ႈလၢႆလၢႆဝၢၼ်ႈ။ ႁူင်းႁဵၼ်းမၢင်လင်ၼႆႉ မီးၼႂ်းၼႃႈတီႈသိုၵ်းၵူဝ်းၵၢင်ႉၵုမ်းၵမ်။ ၼႂ်းပိုၼ်ႉတီႈမီးလွင်ႈၼိမ်ယဵၼ်ဝႆႉယူႇသေတႃႉ မီးယိူင်းဢၢၼ်းၸိူင်ႉႁိုဝ်သေ သင်ႇပိၵ်ႉဢိုတ်းဢၼ်ဝႃႈၼၼ်ႉတႄႉ ဢမ်ႇလႆႈႁူႉၸွမ်းတႅတ်ႈတေႃး။ ယွၼ်ႉလႆႈပိၵ်ႉဢိုတ်းႁူင်းႁဵၼ်းလႄႈ လုၵ်ႈဢွၼ်ႇဢၼ်တိုၵ်ႉၶိုၼ်ႈႁဵၼ်းယူႇ 1000 ပၢႆ ထူပ်းတၢင်းယၢပ်ႇၽိုတ်ႇဝႆႉ။ တႃႇတေသူင်ႇၵႂႃႇၶိုၼ်ႈႁူင်းႁဵၼ်းတၢင်ႇတီႈၼႆႉၵေႃႈ ဢမ်ႇငၢႆႈငၢႆႈၼႆ ၽူႈတႅၼ်းၽွင်းသၽႃးၵူၼ်းမိူင်း ၸႄႈဝဵင်းသီႇပေႃႉ တွပ်ႇလၢတ်ႈဝႆႉတီႈသိုဝ်ႇၶၢဝ်ႇၼင်ႇၼႆ။ ၸႄႈဝဵင်းသီႇပေႃႉၼႆႉ မိူဝ်ႈၽႅၼ်ၵၢၼ်ယၢၼ်သိုၵ်း 1027 ၵေႃႈ လႆႈၶၢမ်ႇတၢမ်ႇတုမ်ႉယွၼ်ႈႁၢဝ်ႈႁႅင်း လုၵ်ႈႁဵၼ်းလုၵ်ႈဢွၼ်ႇ လႆႈငိူင်ႉပၢႆႈၽေးသိုၵ်း။ ၼႂ်းပီၵၢၼ်ႁဵၼ်း ပီၵၢႆ 2025-2026 ၼၼ်ႉၵေႃႈ ဢမ်ႇလႆႈပိုတ်ႇႁူင်းႁဵၼ်းၵူႈတီႈ။ ၼႂ်းပီၼႆႉ တႄႇမိူဝ်ႈလိူၼ်ၸုၼ်ႇပူၼ်ႉမႃး လႆႈပိုတ်ႇၽုၺ်ႇၶိုၼ်ႈႁူင်းႁဵၼ်း 70 လင်ပၢႆသေတႃႉ ႁိုဝ်မႃးၶၢဝ်းတၢင်း 2 လိူၼ်ပၢႆၼႆႉဝႄႈ သိုၵ်းမၢၼ်ႈသင်ႇပိၵ်ႉဢိုတ်းၶိုၼ်းႁူင်းႁဵၼ်း 17 လင်ထႅင်ႈ။ ၼႂ်းဝၼ်းထီႉ 12 လိူၼ်ဢေႃးၵၢတ်ႉ သိုၵ်းၵူဝ်းၵၢင်ႉ MNDAA ပိုၼ်ၶၢဝ်ႇဢွၵ်ႇမႃး လွင်ႈတေၵဵပ်းၶွၼ်ႇၵၢၼ်ၸႂ်ႉတိုဝ်းသူဝ်ႇလႃႇ ၼႂ်းၼႃႈတီႈၵုမ်းၵမ်ဝႆႉ 1 ပီလႂ် ငိုၼ်းၶႄႇ 700 ယွၼ်ႇ တူဝ်ငိုၼ်းမၢၼ်ႈ မွၵ်ႈ 450,000 ပျႃး ဝႃႈၼႆ။ သင်ဝႃႈတေၸႂ်ႉသူဝ်ႇလႃႇၼႆၸိုင် တေလႆႈဢဝ်တူဝ်ၵႅပ်ႈပိုၼ်းၸဝ်ႈၵဝ်ႇလႄႈ သႅၼ်းသူဝ်ႇလႃႇ ႁႅင်းၾႆး ဢိၵ်ႇပႃးပႅတ်ႉထရီႇ ဢၼ်တေၸႂ်ႉၸွမ်းၼၼ်ႉသေ တေလႆႈဢဝ်ၵႂႃႇတၢင်ႇယိုၼ်ႈၶႂၢင်ႉဢၼုၺၢတ်ႈ တီႈၶွမ်ႇပၼီႇၽၢႆႇပိုၼ်ၽႄႈၼမ်ႉလႄႈၾႆးၾႃႉ ၼႃႈတီႈမၢႆ 1 သိုၵ်းၵူဝ်းၵၢင်ႉၽွင်းငမ်းဝႆႉ ဝႃႈၼႆ။ သင်ဝႃႈဢမ်ႇႁဵတ်းၸွမ်းၼင်ႇမၢႆမီႈဢၼ်တမ်းဝၢင်းဝႆႉၼၼ်ႉၼႆၸိုင် တေပိုတ်ႇလိူင်ႈၵႂႃႇသေ တေၺႃးတၢမ်ႇငိုၼ်း 5 ပုၼ်ႈ တေႃႇထိုင် 10 ပုၼ်ႈၼႆ ၼႂ်းၶေႃႈပိုၼ်ၶၢဝ်ႇသိုၵ်းၵူဝ်းၵၢင်ႉၼၼ်ႉ ပႃးဝႆႉၼင်ႇၼႆ။ ဢိင်ၼိူဝ်လွင်ႈၼႆႉသေ ၼၢင်းယိင်းၵူၼ်းပိုၼ်ႉတီႈ သႅၼ်ဝီ ၵေႃႉၼိုင်ႈ ထတ်းသၢင်လၢတ်ႈဝႆႉဝႃႈ ၸဵမ်မိူဝ်ႈၽႅၼ်ယၢၼ်သိုၵ်း 1027 ႁိုင်ၶၢဝ်းတၢင်းၸမ် 3 ပီၼႆႉ ဢမ်ႇမီးၾႆးၾႃႉ လႆႈဢဝ်ငိုၼ်းတူဝ်ၵဝ်ႇ သိုဝ်ႉသႂ်ႇသူဝ်ႇလႃႇဝႆႉ။ ယၢမ်းလဵဝ် ၼွၵ်ႈလိူဝ်ၵႃႈၾႆးၾႃႉ တေလႆႈသႂ်ႇၶွၼ်ႇပႃးၶိူင်ႈၸႂ်ႉသူဝ်ႇလႃႇၵူႈပီလႄႈ ပဵၼ်ဢၼ်ယၢပ်ႇၽိုတ်ႇတႄႉတႄႉ ဝႃႈၼႆ။ ယၢမ်းလဵဝ် သိုၵ်းၵူဝ်းၵၢင်ႉ ႁၢင်ႈႁႅၼ်းတႃႇတေပိုၼ်ၽႄႈၾႆးၾႃႉ ၼႂ်းၼႃႈတီႈၵုမ်းၵမ် တေႃႇပေႃးထိုင် သၢဝ်ဝဵင်းလႃႈသဵဝ်ႈ။ ၵႃႈၾႆးၾႃႉဢၼ်ၸႂ်ႉတိုဝ်း ၼိုင်ႈႁိူၼ်းၼႆႉ 1 ယူႇၼိတ်ႉလႂ် 400 ပျႃး၊ တႃႇၸႂ်ႉၵၢၼ်ၽွင်းငမ်း 1 ယူႇၼိတ်ႉလႂ် 700 ပျႃး။ ၵႃႈၾႆးၾႃႉၼႆႉ သုင်လိူဝ်ႁွင်ႈၵၢၼ်ၾႆးၾႃႉ တႂ်ႈသိုၵ်းမၢၼ်ႈပိုၼ်ၶၢဝ်ႇဝႆႉၼၼ်ႉ လၢႆလၢႆပုၼ်ႈ ဝႃႈၼႆ။ ၽွင်းမိူဝ်ႈၵူၼ်းမိူင်း ၼႂ်းၸႄႈဝဵင်းမၢၼ်ႈပဵင်း ၸိုင်ႈတႆးပွတ်းႁွင်ႇ ၺႃးၽေးၼမ်ႉၼွင်းထူမ်ႈယူႇၼၼ်ႉ သိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ်တိုၵ်း ၵႂႃႇပွႆႇမၢၵ်ႇသႂ်ႇထႅင်ႈ။ ၵူၼ်းမိူင်းၺႃးၸၢၵ်ႈမၢၵ်ႇလူႉတၢႆ ဢမ်ႇယွမ်းသီႇၵေႃႉ မၢတ်ႇၸဵပ်းပႅတ်ႇၵေႃႉ လင်ႁိူၼ်းလူႉၵွႆ မွၵ်ႈ 20 လင်ထႅင်ႈ။ ၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SHRF ႁၢႆးငၢၼ်းဢွၵ်ႇမႃး ၼႂ်းဝၼ်းထီႉ 12 လိူၼ်ဢေႃးၵၢတ်ႉၼႆႉ ၼင်ႇၼႆ။ မိူဝ်ႈႁၢင်လိူၼ်ၸူႇလၢႆႇပူၼ်ႉမႃးၼႆႉ ယွၼ်ႉမိူင်းၶႄႇပိုတ်ႇၾၢႆလႄႈ တီႈပွတ်းၼိူဝ်ၼမ်ႉမၢဝ် တႄႇၼွင်းထူမ်ႈလူင်းမႃးလၢႆလၢႆတီႈ။ ၾၢႆႇၼိုင်ႈသမ်ႉ ၾူၼ်တူၵ်းထပ်းၵၼ်လၢႆလၢႆဝၼ်းထႅင်ႈလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းၸႄႈဝဵင်းမၢၼ်ႈပဵင်း ထူပ်းၽေးၼမ်ႉၼွင်းထူမ်ႈ။ ၽွင်းၼင်ႇၼႆ ၼႂ်းဝၼ်းထီႉ 28 လိူၼ်ၸူႇလၢႆႇ တေႃႇပေႃးထိုင်ဝၼ်းထီႉ 8 လိူၼ်ဢေႃးၵၢတ်ႉၼႆႉ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇထႅင်ႈလၢႆလၢႆၵမ်း။ ၽူႈမီးပုၼ်ႈၽွၼ်းတီႈၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆးလၢတ်ႈဝႃႈ ၽွင်းၵူၼ်းမိူင်းထူပ်းၽေးၼမ်ႉၼွင်းထူမ်ႈယူႇၼႆႉ ဢမ်ႇၸွႆႈထႅမ်သင်သေဢမ်ႇၵႃး ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇထႅင်ႈၼႆႉ ပဵၼ်လွင်ႈပူၼ်ႉပႅၼ်သုၼ်ႇလႆႈၵူၼ်း ပဵၼ်ၵၢၼ်ႁုၵ်ႉႁၢႆႉတေႃႇၵူၼ်းမိူင်း။ တေႃႇထိုင်ယၢမ်းလဵဝ်ၵေႃႈ တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉ ၼႂ်းပိုၼ်ႉတီႈၼၼ်ႉ ဝႃႈၼႆ။ ယွၼ်ႉႁိူဝ်းမိၼ်သိုၵ်းမၢၼ်ႈပွႆႇမၢၵ်ႇလႄႈ ၼႂ်းပွၵ်ႉသွင် ပွၵ်ႉသၢမ်လႄႈ ႁူင်းယႃမၢၼ်ႈပဵင်း ဢိၵ်ႇပႃးတင်းဝၢၼ်ႈပယႄးၸိူဝ်းၼႆႉ ၵူၼ်းမိူင်းတၢႆဢမ်ႇယွမ်းသီႇၵေႃႉ မၢတ်ႇၸဵပ်းထႅင်ႈပႅတ်ႇၵေႃႉ ႁိူၼ်းယေးလႄႈႁူင်းယႃ ၺႃးၸၢၵ်ႈမၢၵ်ႇသေ လူႉၵွႆၵႂႃႇမွၵ်ႈ 20 လင်။ လွင်ႈလူႉသုမ်းၸိူဝ်းၼႆႉ ဢမ်ႇမီးၸုမ်းလႂ်ဢဝ်ပုၼ်ႈၽွၼ်းၵႄႈလိတ်ႈပၼ် ၵူၼ်းမိူင်းပိုၼ်ႉတီႈၵူၺ်း လႆႈၶၢမ်ႇတၢမ်ႇမႃးတႃႇသေႇ။ ၼႂ်းၶၢဝ်းတၢင်းလိူၼ်လဵဝ် ၵူၼ်းမိူင်းႁူမ်ႈတုမ်မိူင်းမၢၼ်ႈ 13 သႅၼ်ပၢႆ ၼႂ်း 41 ၸႄႈဝဵင်း တီႈၼႂ်းတိူင်းလႄႈ ၼႂ်းမိူင်းႁႃႈဢၼ် လႆႈထူပ်းၽေးၼမ်ႉထူမ်ႈၼမ်ႉၼွင်းဝႆႉၼႆ ၸုမ်း ISP မြန်မာ ပိုၼ်ၶၢဝ်ႇႁၢႆးငၢၼ်းဝႆႉၼင်ႇၼႆ။ တႄႇဢဝ်ဝၼ်းထီႉ 11 လိူၼ်ၸူႇလၢႆႇ တေႃႇထိုင်ဝၼ်းထီႉ 11 လိူၼ်ဢေႃးၵၢတ်ႉၼႆႉ ၾူၼ်တူၵ်းထပ်းၵၼ် ၼႂ်းမိူင်းရၶႅင်ႇ တိူင်းဢေႇယႃႇဝတီႇ တိူင်းမၼ်းလေး တိူင်းၸႄႈၵႅင်းလႄႈ တိူင်းပႃႇၵိူဝ်ၸိူဝ်းၼႆႉ ၵူၼ်းမိူင်းလႆႈထူပ်းၽေးၼမ်ႉထူမ်ႈၼမ်ႉၼွင်းဝႆႉႁၢဝ်ႈႁႅင်းဝႃႈၼႆ။ မိူဝ်ႈၼႆႉ ၼႂ်းႁူဝ်လိူၼ်ၸူႇလၢႆႇၼႆႉ ၾူၼ်တူၵ်းႁႅင်း ၼႂ်းမိူင်းယၢင်းၽိူၵ်ႇ မိူင်းမွၼ်း။ ၼႂ်းလိူၼ်ဢေႃးၵၢတ်ႉၼႆႉသမ်ႉ ယွၼ်ႉၾူၼ်တူၵ်းႁႅင်းလႄႈ ၼမ်ႉထူမ်ႈၼမ်ႉၼွင်း ၼႂ်းမိူင်းတႆး မိူင်းၶၢင် ၼေႇပျီႇတေႃႇ ၸိူဝ်းၼႆႉဝႆႉဝႃႈၼႆ။ ISP မြန်မာ ၶၢတ်ႈလၢမ်းဝႃႈ ၵူၼ်းမိူင်းၸိူဝ်းလႆႈထူပ်းၽေးၼမ်ႉထူမ်ႈၼမ်ႉၼွင်း ၼမ်လိူဝ်ပိူၼ်ႈၼႆႉ ပဵၼ်ၼႂ်းတိူင်းဢေႇယႃႇဝတီႇ မီး 5 သႅၼ်ပၢႆ၊ ထီႉသွင်ပဵၼ်မိူင်းရၶႅင်ႇ မီးၸမ် 3 သႅၼ်၊ လိူဝ်ၼၼ်ႉပဵၼ်တိူင်းၸႄႈၵႅင်း မၼ်းလေးလႄႈ တိူင်းပႃႇၵိူဝ် ၸိူဝ်းၼႆႉဝႆႉဝႃႈၼႆ။ တေႃႇထိုင်ယၢမ်းလဵဝ် တီႈၼႂ်းမိူင်းတႆးပွတ်းၸၢၼ်း တိူင်းၸႄႈၵႅင်း မၼ်းလေး ပႃႇၵိူဝ် ၸိူဝ်းၼႆႉ ၼမ်ႉတိုၵ်ႉၼွင်းထူမ်ႈဝႆႉ။ ၵူၼ်းမိူင်းၼပ်ႉႁူဝ်သႅၼ်ၵေႃႉ တိုၵ်ႉလႆႈထူပ်းၽေးၼမ်ႉထူမ်ႈၼမ်ႉၼွင်းဝႆႉဝႃႈၼႆ။ ႁွင်ႈၵၢၼ်ၾၢႆႇၾိင်ႈၾႃႉၾူၼ်လူမ်း တႂ်ႈသိုၵ်းမၢၼ်ႈယိုတ်းမိူင်း ပိုၼ်ၶၢဝ်ႇပၼ်ၾၢင်ႉၵႂႃႇဝႃႈ မိူဝ်ႈၼႆႉ ဝၼ်းထီႉ 14 လိူၼ်ဢေႃးၵၢတ်ႉၼႆႉဝႃႈ တႄႇဢဝ်မိူဝ်ႈၼႆႉၵႂႃႇၵၢင်ၼႂ် တေႃႇထိုင်ဝၼ်းထီႉ 16 လိူၼ်ဢေႃးၵၢတ်ႉၼႆႉ ၾူၼ်လူမ်းတေသိုပ်ႇတူၵ်းႁႅင်း လိၼ်လွႆ ၵူၼ်ႇပင်း ၼမ်ႉထူမ်ႈၼမ်ႉၼွင်းၸိူဝ်းၼႆႉ ႁႂ်ႈဢွၼ်ၵၼ်ၾၢင်ႉသတိၵႂႃႇမႃးဝႆႉဝႃႈၼႆ။ ပုၼ်ႉတီႈဢၼ်ၾူၼ်တေတူၵ်းၼမ်ႁႅင်းသမ်ႉ တေပဵၼ်ၼႂ်းတိူင်းတႃႈၵုင်ႈ တိူင်းပႃႇၵိူဝ် တိူင်းဢေႇယႃႇဝတီႇ မိူင်းၶၢင် မိူင်းယၢင်းလႅင် မိူင်းယၢင်းၽိူၵ်ႇ မိူင်းၶျၢင်း မိူင်းမွၼ်းလႄႈ မိူင်းရၶႅင်ႇ ၸိူဝ်းၼႆႉဝႆႉဝႃႈၼႆ။ ဝၢင်းႁိူဝ်းမိၼ်ဢိၼ်ႇၶျွၼ်ႇ ဝၢင်းႁိူဝ်းမိၼ်ၵူႈမိူင်းမိူင်း တီႈမိူင်းၶူဝ်းရီးယႃးၸၢၼ်းၼၼ်ႉ ပဵၼ်မႃးဝၢင်းႁိူဝ်းမိၼ် ဢၼ်မီးၵူၼ်းဢွၵ်ႇၶၢဝ်းတၢင်း ၶဝ်ႈဢွၵ်ႇၵႂႃႇမႃး ၼမ်လိူဝ်ပိူၼ်ႈၵမ်းႁႅၵ်ႈ ၼိူဝ်လုမ်ႈၾႃႉဝႃႈၼႆ။ ၼႂ်းၶၢဝ်းတၢင်း 6 လိူၼ် ပီ 2026 ၼႆႉ ၵူၼ်းဢွၵ်ႇၶၢဝ်းတၢင်း ၶဝ်ႈဢွၵ်ႇၵႂႃႇမႃး တီႈဝၢင်းႁိူဝ်းမိၼ်ဢိၼ်ႇၶျွၼ်ႇၼႆႉ မီးႁိမ်းၸမ် 40 လၢၼ်ႉ။ ၶၢမ်ႈပူၼ်ႉဝၢင်းႁိူဝ်းမိၼ်ႁီးထရူဝ်း ဝဵင်းလၼ်ႇတၼ်ႇ မိူင်းပရိတဵၼ်ႇသေ ပဵၼ်မႃးဝၢင်းႁိူဝ်းမိၼ် ဢၼ်မီးၵူၼ်းဢွၵ်ႇၶၢဝ်းတၢင်း ၼမ်လိူဝ်ပိူၼ်ႈသုတ်း။ ဝၢင်းႁိူဝ်းမိၼ်ႁီးထရူဝ်း ဝဵင်းလၼ်ႇတၼ်ႇ မိူင်းပရိတဵၼ်ႇၼၼ်ႉသမ်ႉ ၼႂ်းၶၢဝ်းတၢင်း 6 လိူၼ် ပီ 2026 ၼႆႉ မီးၵူၼ်းဢွၵ်ႇၶၢဝ်းတၢင်းယူႇ 37 လၢၼ်ႉပၢႆသေ ပဵၼ်ဝႆႉထီႉသွင်။ ဢၼ်ပဵၼ်ထီႉသၢမ်သမ်ႉ ပဵၼ်တီႈဝၢင်းႁိူဝ်းမိၼ်ၸႅၼ်ႇၵီႇ မိူင်းသိင်ႇၵႃႇပူဝ်ႇ မီးၵူၼ်းဢွၵ်ႇၶၢဝ်းတၢင်း ၶဝ်ႈဢွၵ်ႇၵႂႃႇမႃးယူႇ 34 လၢၼ်ႉပၢႆဝႃႈၼႆ။ ယွၼ်ႉပၼ်ႁႃပၢင်တိုၵ်း ၵႄႈၵၢင်ဢမေႇရိၵၼ်ႇ တင်းဢီႇရၢၼ်းလႄႈ ၵူၼ်းဢွၵ်ႇၶၢဝ်းတၢင်း ၼႂ်းပိုၼ်ႉတီႈမိူင်းဝၼ်းဢွၵ်ႇၵၢင်ၶဝ် လႆႈလႅၵ်ႈလၢႆႈၶၢဝ်းတၢင်းသၢႆၵၢၼ်မိၼ်မႃး။ မိူဝ်ႈပီ 2024 တင်း 2025 ၼၼ်ႉ ဝၢင်းႁိူဝ်းမိၼ်တူႇပၢႆး ဝၢင်းႁိူဝ်းမိၼ်ၵူႈမိူင်းမိူင်း ဢၼ်မီးတီႈ UAE ၼၼ်ႉ ပဵၼ်ဝၢင်းႁိူဝ်းမိၼ် ဢၼ်မီးၶႅၵ်ႇဢႅဝ်ႇလႄႈ ၼွၵ်ႈမိူင်း ၶဝ်ႈဢွၵ်ႇၵႂႃႇမႃး ၼမ်လိူဝ်ပိူၼ်ႈသုတ်းထီႉသွင်။ ၼႂ်း 2 ပီၼႆႉ ဝၢင်းႁိူဝ်းမိၼ်ႁီးထရူဝ်းသမ်ႉ ပဵၼ်ဝႆႉမၢႆႁႃႈလႄႈတင်းမၢႆၸဵတ်းသေ ဝၢင်းႁိူဝ်းမိၼ်ဢိၼ်ႇၶျွၼ်ႇၼႆႉသမ်ႉ ပဵၼ်ဝႆႉမၢႆ 12 တင်း 13။ မိူဝ်ႈပူၼ်ႉမႃးၼႆႉ ၵူၼ်းဢွၵ်ႇၶၢဝ်းတၢင်းၶဝ် တေလုၵ်ႉတီႈဝၢင်းႁိူဝ်းမိၼ်တူႇပၢႆးသေ သိုပ်ႇၶၢႆႉလႅၵ်ႈလၢႆႈႁိူဝ်းမိၼ်ၵႂႃႇထႅင်ႈတၢင်ႇတီႈ။ ၵူၺ်းၵႃႈ ယၢမ်းလဵဝ် ၵူၼ်းဢွၵ်ႇၶၢဝ်းတၢင်းၶဝ် ဢွၼ်ၵၼ်ပိၼ်ႇလၢႆႈ မႃးၶၢႆႉလႅၵ်ႈႁိူဝ်းမိၼ် တီႈဝၢင်းႁိူဝ်းမိၼ်ဢိၼ်ႇၶျွၼ်ႇ မိူင်းၶူဝ်းရီးယႃးၸၢၼ်း။ ဝၢင်းႁိူဝ်းမိၼ် ဢိၼ်ႇၸွၼ်ႇ မိူင်းၵူဝ်ႇရီးယႃးၸၢဝ်းၼႆႉ တႄႇပိုတ်ႇမႃး မိူဝ်ႈပီ 2001 ၵပ်းသိုပ်ႇဝႆႉၸူး ဝဵင်းယႂ်ႇလူင် လၢႆလၢႆမိူင်းလႄႈ မီးၶၢဝ်းတၢင်းသၢႆၵၢၼ်မိၼ် ၵႂႃႇၼႂ်းပိုၼ်ႉတီႈ 158 တီႈ ဝႃႈၼႆ။ ၸၢတ်ႈၸိုင်ႈယူးရူပ်ႉ ပိုၼ်ၶၢဝ်ႇဝႆႉဝႃႈ တွၼ်ႈတႃႇၵူၼ်းၼင်ႇၵၼ် တူၺ်းထိုင်ၸွႆႈထႅမ်ၵၼ်လႄႈ တွၼ်ႈတႃႇၵူၼ်းၸိူဝ်းလႆႈၶၢမ်ႇတၢမ်ႇ ၽေးပၢင်တိုၵ်းသိုၵ်းသိူဝ် ၼႂ်းမိူင်းမၢၼ်ႈၼႆႉ လႆႈတိူဝ်းၸွႆႈထႅမ်ပၼ်ဝႆႉ ငိုၼ်းတႃႇ 10.5 လၢၼ်ႉယူးရူဝ်ႇဝႆႉ ဝႃႈၼႆ။ ဝၢႆးလင်သိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်းမႃး ၼႂ်းပီ 2021 ၼၼ်ႉ ယွၼ်ႉပၢင်တိုၵ်းသိုၵ်းသိူဝ်လႄႈ ၵူၼ်းမိူင်းႁူမ်ႈတုမ် လႆႈလူႉတၢႆၵႂႃႇ 100,000 ပၢႆလႄႈ ႁူဝ်ၼပ်ႉၵူၼ်းတႃႇ 16 လၢၼ်ႉပၢႆသမ်ႉ လူဝ်ႇတၢင်းၸွႆႈထႅမ်ဝႆႉ ဝႃႈၼႆ။ လွင်ႈၼႆႉ ပဵၼ်ငဝ်းလၢႆးၵပ်ႉၵိၼ်း ဢၼ်လူဝ်ႇၸွႆႈထႅမ် ၶိုၵ်ႉၶၵ်ႉ ယႂ်ႇလူင်ဢၼ်ၼိုင်ႈ ၼႂ်းလုမ်ႈၾႃႉဝႆႉ ဝႃႈၼႆ။ ငိုၼ်းၸွႆႈထႅမ်ၼႆႉ တေဢဝ်ၵႂႃႇၸႂ်ႉတိုဝ်း ၼႂ်းတွၼ်ႈၵၢၼ် လုမ်းလႃးတူၺ်းထိုင် ပၢႆးယူႇလီၶိုၵ်ႉၶၵ်ႉ ၶဝ်ႈၼမ်ႉတၢင်းၵိၼ် ၶၵ်ႉတွၼ်ႈၵၢၼ် ၾၢႆႇၵႅတ်ႇၶႄႁႄႉၵင်ႈ ဢၼ်မုင်းဢၼ်ၵၢင်ႈ ၼမ်ႉလႄႈ ၶူဝ်းၶွင် တႃႇႁဵတ်းလွင်ႈမူတ်းသႂ် ၸဵမ်ၸိူဝ်းၼႆႉဝႆႉ ဝႃႈၼႆ။ လိူဝ်ၼၼ်ႉဢမ်ႇၵႃး တေၸွႆႈထႅမ်ပႃး ၵူၼ်းမိူင်း ၸိူဝ်းလႆႈထူပ်းၽေးၼမ်ႉထူမ်ႈၼမ်ႉၼွင်းဝႆႉ တူဝ်ႈမိူင်းၼၼ်ႉ ဝႃႈၼႆ။ မိူဝ်ႈၽွင်းၸဝ်ႈတၢၼ်ႇၼႃႈ ၽၢႆႇၸွႆႈထႅမ် လူတ်းယွမ်းၵႂႃႇလၢႆၾၢႆႇၼႆႉ ယူႇတီႈၸၢတ်ႈၸိုင်ႈယူးရူပ်ႉ EU သေ တေသိုပ်ႇၸွႆႈထႅမ်ပၼ် ၵူၼ်းမိူင်း ၸိူဝ်းလူဝ်ႇတၢင်းၸွႆႈထႅမ်ၶဝ်ၵႂႃႇ ႁႂ်ႈထိုင်တီႈဝႆႉ ဝႃႈၼႆ။ တႃလမ်ႁၼ်ငိၼ်းၽိူၵ်ႇ တႃလိူၵ်ႇႁၼ်ငိၼ်းသႃး။ ပေႃးမီးၵူၼ်းသိုပ်ႇႁူင်းလၢတ်ႈတေႃႇမႃး ပႃႈလွင်ႈငိုၼ်းတွင်း တေၵူႈယိမ်လူင်းတိုၼ်းလၢင်းၼႆၸိုင် ၼၢင်းၶဝ်ၸၢႆးၶဝ် ယႃႇပေယုမ်ႇလႃးလႃး။ ဢၼ်ၼႆႉပိူၼ်ႈႁွင်ႉဝႃႈ ၸႃးၽႅၼ်ႉ။ ၾၢင်ႉ ၼႂ်းဝၼ်းမိူဝ်ႈၼႆႉ ဢမ်ႇမီးၽႂ်တေၸႂ်လီသေ ပၼ်ၼမ်ႉမႅၼ်ႈၼမ်ႉတူၼ်းႁဝ်းငၢႆႈၼမ်။ ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ ၸဝ်ႈၶူးမႁႃႇဢၼုၽၼ်း ၸဝ်ႈၽူႈဢွၼ်ၼမ်းၸတ်းပၢင်သပၼသၵ်ႉၶႁၼၼ်ႉ ၵိုင်ႉၵၢင်ႉလူႉလွၼ်ႇ ၼႆၼၼ်ႉၶႃႈဢေႃႈ။ မိူဝ်ႈပူၼ်ႉမႃး 15 ပီၼၼ်ႉ ယၢမ်ႈမီးပၢင်သပၼယႂ်ႇလူင်ဢၼ်ၼိုင်ႈ တီႈဝဵင်းၵဵင်းမႂ်ႇ ထိုင်တီႈပလိၵ်ႈၵုမ်းလူတ်ႉၵႃး ပေႃးယၢမ်ႈထၢမ်ဝႃႈ ပဵၼ်သပၼၸဝ်ႈၾႃႉပႃးလႂ် ၵူၼ်းပေႉမႃးၵိုၼ်းၼႆလူးၵွၼ်ႇ။ ပၢင်သပၼၼၼ်ႉ ၸတ်းႁဵတ်းတီႈဝတ်ႉပႃႇပဝ်ႈ ၵၢင်ဝဵင်းၵဵင်းမႂ်ႇ။ ၼၼ်ႉပဵၼ်သပၼၶူးသႅင်ၸိုၼ်ႈ သၵ်ႉၶႁ ၵေႃႉၵိုၵ်းပိုၼ်း ၼႂ်းၵၢၼ်လုၵ်ႉၽိုၼ်ႉလႄႈ ပၢႆးမွၼ်းတႆး။ ပၢင်သပၼၼၼ်ႉ ပဵၼ်သင်ႇၶႃႇၸဝ်ႈလႄႈ ပီႈၼွင်ႉလုၵ်ႈလၢင်း တီႈၸမ်တီႈၵႆ ၶွၼ်ႈႁႅင်းၵၼ်ၸတ်းပၼ် ပဵၼ်ဢၼ်ၵိုၼ်းၶွၼ်ႈ ၶႅမ်ႉလႅပ်ႈယဝ်ႉတူဝ်ႈလီငၢမ်း ဢမ်ႇမီးလွင်ႈၸုတ်ႈယွမ်းၶွင်ႉၶမ်သင်။ ၼႂ်းၽူႈၼမ်းၸတ်းပၢင်သပၼၼၼ်ႉ ပႃးသင်ႇၶႃႇတႆးတူၼ်ၼိုင်ႈ ၸိုဝ်ႈၸဝ်ႈၶူးမႁႃႇဢၼုၽၼ်း။ လႆႈဝႃႈ ၼမ်ႉၵတ်ႉမၼ်းၸဝ်ႈၼႆႉ ဢမ်ႇငၢႆႈငၢႆႈ။ ၼွၵ်ႈလိူဝ်ပၢင်သပၼၼၼ်ႉယဝ်ႉ ပၢင်ၵိၼ်လူႇလူႉတၢႆ ပၢင်မၢႆတွင်းသႃႇသၼႃႇလႄႈ ၾိင်ႈငႄႈၾိင်ႈထုင်း ၸိူဝ်ႉၶိူဝ်းတႆး ၼႂ်းမိူင်းၵဵင်းမႂ်ႇ ၶႂ်ႈဝႃႈ ၵူႈတီႈၵူႈပၢင် ပႃးမၼ်းၸဝ်ႈ ဢွၼ်ႁူဝ်ၸတ်းႁဵတ်းမႃးၵူႈမိူဝ်ႈ တႃႇၶၢဝ်းတၢင်းႁိမ်း 20 ပီ။ မိူဝ်ႈလဵဝ် မၼ်းၸဝ်ႈ ၵိုင်ႉၵၢင်ႉလူႉလွၼ်ႇၵႂႃႇလႄႈ ႁဵတ်းႁႂ်ႈပီႈၼွင်ႉတႆး ပႃးၸဵမ်ၵူၼ်းမိူင်း ၵူၼ်းထႆး ဢွၼ်ၵၼ်သေလၢႆမွင်ၸႂ်ၸွမ်း။ ယွၼ်ႉဝႃႈ မၼ်းၸဝ်ႈ ယၢမ်ႈတူင်ႉၼိုင်ႁဵတ်းသၢင်ႈ တႃႇၵူၼ်းၼမ်မႃး လၢႆၶၵ်ႉလၢႆတွၼ်ႈ။ လွင်ႈၼႆႉ ၸၢႆးသိူဝ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၸဝ်ႈၶူးမႁႃႇဢၼုၽၼ်းၼႆႉ ၵမ်ႈၼမ်ႁူႉၸၵ်းၵၼ်ဝႃႈ ၸဝ်ႈၶူးမႁႃႇဢိုင်း။ မၼ်းၸဝ်ႈပဵၼ်ဝႆႉၽူႈၵွၼ်းဝတ်ႉမႂ်ႇ ဢႃႇရၢမ်းပႃႇၵူၺ်ႈ တီႈဝဵင်းသႃႇရၽီး ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး။ လိူဝ်ၼၼ်ႉ ပဵၼ်ပႃးၵႅမ်ၸဝ်ႈၵွၼ်းဝတ်ႉပႃႇပဝ်ႈလူးၵွၼ်ႇ။ မၼ်းၸဝ်ႈၼႆႉ ႁပ်ႉပုၼ်ႈၽွၼ်းပဵၼ်ၸဝ်ႈၵွၼ်းဢိူင်ႇၶျူမ်းၽူး ၸႄႈဝဵင်းသႃႇရၽီးလႄႈ ႁပ်ႉပုၼ်ႈၽွၼ်းပဵၼ်ၶူးသွၼ်တီႈႁူင်းႁဵၼ်းပရိယတ်ႉတိ တီႈဝတ်ႉၽြႃးသိင် ၸႄႈဝဵင်းၵဵင်းမႂ်ႇထႅင်ႈ။ မၼ်းၸဝ်ႈလူႉလွၼ်ႇၵႂႃႇ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 8 ပီ 2026 တီႈႁွင်ႈမၼ်းၸဝ်ႈ တီႈဝတ်ႉမႂ်ႇဢႃႇရၢမ်းပႃႇၵူၺ်ႈ ၽွင်းဢႃႇယုၸဝ်ႈ 46 ပီ ဝႃႇသႃႇ 26 ဝႃႇ။ ၸွမ်းၼင်ႇၽူႈမိုတ်ႈၵိုဝ်းမၼ်းၸဝ်ႈလၢတ်ႈတႄႉဝႃႈ ၸဝ်ႈၶူးမႁႃႇဢၼုၽၼ်းၼႆႉ ယေႃးၶိင်းၵႂႃႇတီႈပၢင်ၵိၼ်လူႇသေတီႈတီႈယဝ်ႉ ပွၵ်ႈၶိုၼ်းဝတ်ႉ မွၵ်ႈ 4 မူင်းႁူဝ်ၶမ်ႈ ၼႂ်းဝၼ်းထီႉ 11။ ဝၢႆးၼၼ်ႉ ၶဝ်ႈၼႂ်းႁွင်ႈသဝ်းမၼ်းၸဝ်ႈ ထိုင်ဝၼ်းထီႉ 12 ၵေႃႈ ဢမ်ႇႁၼ်ဢွၵ်ႇႁွင်ႈလႄႈ ၸင်ႇႁူႉဝႃႈ လူႉလွၼ်ႇယဝ်ႉ ဝႃႈၼႆ။ ၸွမ်းၼင်ႇၽူႈမီးပုၼ်ႈၽွၼ်း ဢဝ်ၶၢပ်ႈတူဝ်ၵူတ်ႇထတ်းတူၺ်းတႄႉ ဢမ်ႇႁၼ်မီးႁွႆးတိူဝ်ႉမၢတ်ႇသင် ယိုၼ်ယၼ်လၢတ်ႈဝႃႈ ပဵၼ်ယွၼ်ႉတၢင်းပဵၼ်ၵိုၵ်းတူဝ်သေ လူႉလွၼ်ႇၵူၺ်း။ ထတ်းတူၺ်းၶၢပ်ႈတူဝ်တႄႉ လႅပ်ႈလူႉလွၼ်ႇၶၢမ်ႈၶိုၼ်းဝႆႉယဝ်ႉ ဝႃႈၼႆ။ မိူဝ်ႈလဵဝ် ၽူႈမီးပုၼ်ႈၽွၼ်း ဢဝ်ၶၢပ်ႈတူဝ်မၼ်းၸဝ်ႈ ႁၢင်ႈႁႅၼ်းပၢင်ၸႃႇပၼဝႆႉတီႈ ဝတ်ႉမႂ်ႇဢႃႇရၢမ်းပႃႇၵူၺ်ႈ တေပူၼ်ႉၶၢပ်ႈတူဝ် ဝၼ်းထီႉ 20 လိူၼ်ထူၼ်ႈ 8 ပီ 2026 ၼႆ ၸွမ်းၼင်ႇၶေႃႈတူၵ်းလူင်း ၸုမ်းသင်ႇၶၸဝ်ႈၵဵင်းမႂ်ႇ ၸိုင်ႈထႆး ပိုၼ်ၽၢဝ်ႇဝႆႉ။ ပိူင်ပဵၼ်ဢၼ်ၸဝ်ႈၶူးမႁႃႇဢၼုၽၼ်းလူႉလွၼ်ႇၼႆႉ ၸဝ်ႈၶူးသုဝၼ်း ဝတ်ႉပႃႇပဝ်ႈ လၢတ်ႈၼႄၼင်ႇၼႆ။ လိူတ်ႈသမ်ႉသိၼ်ႈ လိူတ်ႈသမ်ႉမွင်တႅၵ်ႇ ၶဝ်လႄႈ ၶိုၼ်ႈသွင်ၼွႆႉၶႃႈ ၶဝ်ဝႃႈတႄႉ ၶဝ်ၵေႃႈၽိသုတ်ႇမႃး မၼ်းၶိုၼ်ႈသုင်ဢႃႈ လိူတ်ႈသဵၼ်ႈသမ်ႉမွင်တႅၵ်ႇ ဢတိပ်ႇဝႆႉ မၼ်းၵေႃႈ ၸႂ်ႈမူတ်းယူႇ။ ၸဝ်ႈၶူးမႁႃႇဢၼုၽၼ်းၼႆႉ ၵၢၼ်တူင်ႇၵူၼ်းလၢႆဢၼ်ၵေႃႈ ဢမ်ႇပၼ်လုတ်ႈပၼ်ႁၢမ်း ဢမ်ႇဝႃႈၵၢၼ်သႃႇသၼႃႇလႄႈ ၾိင်ႈငႄႈၾိင်ႈထုင်း ၼႂ်းမုၵ်ႉၸုမ်းသင်ႇၶတႆး သၢႆယႂ်းသႃမၵ်ႉၶီးၸိုင်ႈထႆးၵေႃႈ မၼ်းၸဝ်ႈႁပ်ႉပုၼ်ႈၽွၼ်းၾၢႆႇၵပ်းသိုပ်ႇၵပ်းသၢၼ်ဝႆႉ။ တွၼ်ႈၼင်ႇမိူဝ်ႈၼႂ်းပီ 2011 ၶူးသႅင်ၸိုၼ်ႈ ဢမ်ႇၼၼ် သၵ်ႉၶႁ ၽူႈႁူမ်ႈၵေႃႇတင်ႈသိုဝ်ႇၶၢဝ်ႇၽူႈတွႆႇႁွၵ်ႈၼၼ်ႉ လႆႈသဵင်ႈၵၢမ်ႇသုတ်းမုၼ်လႄႈ တႃႇၸတ်းပၢင်ၸႃႇပၼၼၼ်ႉ ၸဝ်ႈၶူးမႁႃႇဢၼုၽၼ်း ႁိုဝ်ဢမ်ႇၼၼ် ၸဝ်ႈၶူးမႁႃႇဢိူင်း လႆႈၵမ်ႉလႆႈထႅမ် တေႃႇပေႃးယဝ်ႉတူဝ်ႈလီငၢမ်း။ မၼ်းၸဝ်ႈသႂ်ႇဢဵၼ်သႂ်ႇႁႅင်း ဝႆႉၼမ်ႉၼၵ်းတႄႉတႄႉဝႃႈဝႃႈသေ ၸွႆႈၼမ်းပၼ်လႄႈ ၼပ်ႉယမ်ဢဝ်ၵုင်ႇမုၼ်တႃႇသေႇ။ မၼ်းၸဝ်ႈလူႉလွၼ်ႇၵႂႃႇၵေႃႈ ဢမ်ႇလိုမ်းၵုင်ႇၵုၼ်းမုၼ်ငဝ်းမၼ်းၸဝ်ႈၼႆ ၸၢႆးယီႈၽုင်းမိူင်း ၽူႈၵုမ်းထတ်းၸုမ်းၶၢဝ်ႇၽူႈတွႆႇႁွၵ်ႈ လၢတ်ႈၼႄၼင်ႇၼႆ။ ၸဝ်ႈၶူးမႁႃႇဢိူင်းႁဝ်း လႆႈလူႉသဵင်ႈသုတ်းမုၼ်ၵႂႃႇၼႆႉ ယူႇတီႈႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈႁေ ပဵၼ်ဢၼ် သဵလၢႆမွင်ၸႂ်ၸွမ်းတႄႉတႄႉဝႃႈဝႃႈ ၵိုင်ႉၵၢင်ႉႁေ လႆႈလူႉၵႂႃႇၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၸဝ်ႈၶူးႁဝ်းၼႆႉ သုၼ်ႇတူဝ်တႄႉၵေႃႈ ဢမ်ႇလႆႈႁူႉၸၵ်း ဢမ်ႇလႆႈမိုတ်ႈၵိုဝ်းမၼ်းၸဝ်ႈ ဢမ်ႇယၢမ်ႈလဵၼ်ႈၵေႃႉမၼ်းၸဝ်ႈ။ ၵူၺ်းၵႃႈ ၸဝ်ႈၶူးမႁႃႇဢိူင်းႁဝ်းၶႃႈၼႆႉ မိူဝ်ႈလုင်းသႅင်ၸိုၼ်ႈႁဝ်း လူႉသဵင်ႈသုတ်းမုၼ်ၵႂႃႇၼၼ်ႉ မၼ်းၸဝ်ႈၼႆႉ တေလႆႈဝႃႈ ပဵၼ်ၵေႃႉဢၼ်ပဵၼ်ရႁၢၼ်းႁေၵေႃႈ ႁွပ်ႇႁူဝ်လုင်းသႅင်ၸိုၼ်ႈၶဝ်ႈႁဵဝ်ႈၼႆၵေႃႈ တေလႆႈဝႃႈဢမ်ႇၽိတ်းၼၼ်ႉၼႃႇၼေႃႈ။ ၸဝ်ႈၶူးႁဝ်းၸွႆႈထႅမ်ပၼ်ၵူႈလွင်ႈလွင်ႈ လႆႈႁၼ်ၸဝ်ႈၶူးႁဝ်းပဵၼ်ႁိုဝ်ပဵၼ်ၶႆးႁေ ၸွႆႈထႅမ်ပၢင်မႃႇသႃႇၽွင်းၼၼ်ႉၼႆ ႁဝ်းၶႃႈႁၼ်ဝႆႉယူႇၼႂ်းတႃတႃႇသေႇ။ ၵွပ်ႈၼၼ်လႄႈ ၼႃႈၵၢၼ်တူင်ႉၼိုင်ၸဝ်ႈၶူးႁဝ်းၶႃႈၼႆႉ ႁဝ်းၶႃႈ ယွင်ႈယေႃးတၢင်ႇၽိုၼ်ၵိုၵ်းပိုၼ်း ဝႆႉယူႇတႃႇသေႇၶႃႈဢေႃႈ။ ၸဝ်ႈၶူးမႁႃႇဢၼုၽၼ်းၼႆႉ မေႃႁွင်ႉႁူၺ်းဢွၼ်ႁူဝ်တူင်ႇတႆးသေ ႁၵ်ႉသႃၾိင်ႈငႄႈၾိင်ႈထုင်း ၼင်ႇႁိုဝ်ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ တေဢမ်ႇမေႃလိုမ်းၾိင်ႈတူဝ်ၵဝ်ႇၼၼ်ႉၵေႃႈ ယၢမ်ႈဢွၼ်ၼမ်းၸတ်းမႃးယူႇ။ ဢမ်ႇဝႃႈၶဝ်ႈဝႃႇဢွၵ်ႇဝႃႇ ပွႆးသၢင်ႇလွင်း ပီမႂ်ႇ သၢင်းၵႅမ်ႇ ၸိူဝ်းၼႆႉၼႆ ၼၢင်းဢူၺ်းလီ ၵႅမ်ႁူဝ်ပဝ်ႈ ၵေႃလိလၢႆးလႄႈ ၾိင်ႈငႄႈတႆးၵဵင်းမႂ်ႇ လၢတ်ႈၼႄၼင်ႇၼႆ။ ပဵၼ်သင်ႇၶၸဝ်ႈ တီႈပဵၼ်ၼၵ်ႉၽတ်ႉထၼႃးၵေႃႉၼိုင်ႈၼၼ်ႉၼႃႇၼေႃႈ။ ၽၢႆႇပူၵ်းပွင် ဝႃႈတေပဵၼ် ၵၢၼ်တူင်ႇဝူင်းတႆး ၵၢၼ်ၾိင်ႈငႄႈၾိင်ႈထုင်း ၸိူဝ်းၼႆႉ ပဵၼ်ၵႅမ်ၸဝ်ႈၵွၼ်းၵျွင်းဝႆႉ ယဝ်ႉၵေႃႈ ပေႃးဝႃႈလူဝ်ႇမီးသင်ပဵၼ်သင်ၼႆၵေႃႈ မၼ်းၸဝ်ႈတေၵေႃႈပုၼ်ႈၽွၼ်းၼၼ်ႉၼႃႇၼေႃႈ။ ဢွၼ်ႁူဝ်ၵူၼ်းၼုမ်ႇၶဝ် ၸိူဝ်းၼႆႉႁႃႉၼႆ ၸိူဝ်းၼႆႉၵေႃႈ ၸဝ်ႈၵေႃႈမေႃဢွၼ်ႁူဝ်ၼၼ်ႉၼႃႇ။ ၸဝ်ႈၶူးမႁႃႇဢၼုၽၼ်းၼႆႉ ၵိူတ်ႇႁၼ်ၼႃႈမႃးမိူဝ်ႈပီ 1980 ၸိုဝ်ႈပေႃႈ ပေႃႈသၢင်ႇပိင်ႇၺႃႇ ၸိုဝ်ႈမႄႈ မႄႈသၢင်ႇၶမ်းလႃႇ ၸႃႇတိဝၢၼ်ႈၼႃးလေႃး ၸႄႈဝဵင်းမိူင်းပၼ်ႇ ၸိုင်ႈတႆးပွတ်းၸၢၼ်း။ မီးပီႈၼွင်ႉႁူမ်ႈတွင်ႉၵၼ်သၢမ်ၵေႃႉ မၼ်းၸဝ်ႈပဵၼ်ၵေႃႉယႂ်ႇသုတ်းဝႃႈၼႆ။ မၼ်းၸဝ်ႈၼႆႉ ပဵၼ်သင်ႇၶတႆးဢၼ်မီးၸိုဝ်ႈမီးသဵင် မီးၸၼ်ႉမီးထၢၼ်ႈဝႆႉၼႂ်းဝတ်ႉၼႂ်းဝႃးၸိုဝ်ႈလိုဝ်း မိူၼ်ၼင်ႇဝတ်ႉပႃႇပဝ်ႈဢၼ်ၵိုၵ်းပိုၼ်းတႆး ဝတ်ႉမႂ်ႇပႃႇၵူၺ်ႈ ၸိူဝ်းၼႆႉ ပဵၼ်တီႈပီႈၼွင်ႉတႆးႁႅင်းၵၢၼ်ယၢၼ်မိူင်း ၶဝ်ႈဝတ်ႉၶဝ်ႈဝႃးမီးတၢင်းဢုၼ်ႇၸႂ် ၶဝ်ႈဢွၵ်ႇၸူးၵၼ်ငၢႆႈ ႁႅင်းၵၢၼ်တႆးၶွၼ်ႈတုမ်ၵၼ်ငၢႆႈ ႁႅင်းၵၢၼ်ယၢၼ်မိူင်းပီႈၼွင်ႉတႆးဢမ်ႇသူႈလႆႈၼႃႈလဵၵ်ႉ တွၼ်ႈတႃႇတေၵိၼ်တေလူႇ။ မိူဝ်ႈလဵဝ်မၼ်းၸဝ်ႈလူႉလွၼ်ႇၵႂႃႇယဝ်ႉလႄႈ တႃႇတေပဵၼ်တီႈႁႅင်းၵၢၼ်တႆး ၶွၼ်ႈတုမ်ၵၼ်ၵႂႃႇထႅင်ႈၶၢဝ်းယၢဝ်းၼၼ်ႉ ၽႂ်တေၸၢင်ႈတႅၼ်းတီႈယူႇမၼ်းၸဝ်ႈၼႆ ၽႂ်ဢမ်ႇလၢမ်းၶၢတ်ႈလႆႈ။ ပဵၼ်ႁိုဝ်ၵေႃႈယႃႇ မၼ်းၸဝ်ႈဢမ်ႇမီးယဝ်ႉသေတႃႉ တၵ်ႉၵႃႇသတ်ႉထႃး ပီႈၼွင်ႉတႆးဢမ်ႇၵိုင်ႇလီၽၢတ်ႇယၢၼ်ႁၢင်ႇႁိူၼ်းပႅတ်ႈဝတ်ႉဝႃး ဢၼ်မၼ်းၸဝ်ႈယၢမ်ႈယူႇယၢမ်ႈသၢင်ႈမႃး ႁႂ်ႈၵႆႉဢွၼ်ၵၼ်ၶဝ်ႈသူႇၶဝ်ႈၸႂ် ႁႂ်ႈမေႃႁူမ်ႈၵၼ်လုမ်းလႃးႁၵ်ႉသႃပႂ်ႉပႃးၼႆ ၸဝ်ႈၶူးလၢဝ်လႅင်းမွၵ်ႇသဵဝ်ႈ ၸုမ်းႁူမ်ႈတုမ်ပီႈၼွင်ႉၸၢဝ်းၶိူဝ်းတႆး ၸၼ်ႉၸွမ်မႁႃႇၸုလႃလူင်းၵွၼ်း သင်ႇလၢတ်ႈဝႆႉၼင်ႇၼႆ။ ၵမ်းၼႆႉမၼ်းၸဝ်ႈတွၼ်ႈၵႂႃႇၵေႃႈ တႃႇဝၼ်းမိူဝ်းၼႃႈၼႆႉၵေႃႈ တေပဵၼ်ၸိူင်ႉႁိုဝ်ၼႆ ႁဝ်းၵေႃႈပႆႇလၢမ်းလႆႈၼႆ။ ဢၼ်ၼႆႉၵေႃႈၽၢၵ်ႇထိုင် ပီႈၼွင်ႉတႆး တၵႃႇသတ်ႉထႃး ၸိူဝ်းဢၼ်မႃးတီႈဝတ်ႉဝႃႇပဝ်ႈၵေႃႈလီၶႃႈၼေႃႈ၊ ၸိူဝ်းမႃးလူႇမႃးတၢၼ်းတီႈၵျွင်းမၼ်းၸဝ်ႈ ၸိူင်ႉႁိုဝ်ၵေႃႈယဝ်ႉၼႆ ၸွႆႈၵၼ်ပူၵ်းပွင်ထိင်းသိမ်း ယဝ်ႉၵေႃႈလုမ်းလႃးတူၺ်းထိုင်ၵျွင်းတီႈမၼ်းၸဝ်ႈယူႇၼၼ်ႉၼႆႉ ၸိူင်ႉၼၼ်ၶႃႈ။ ၼႂ်းၸိုင်ႈထႆးၼႆႉ ၸဝ်ႈၶူးမႁႃႇဢၼုၽၼ်း ယၢမ်ႈႁဵၼ်းထိုင်ၸၼ်ႉသုင် မေႃး 6 တႅၵ်ႈတၢင်းမိူင်းတႆးၵေႃႈ မွၵ်ႈၸၼ်ႉ 12 ယၢမ်းလဵဝ်။ ၽၢႆႇပရိယတ်ႉတိၵေႃႈ လႆႈႁဵၼ်းထိုင် ပရယူၵ်ႇ 7 တီႈၵုင်းထဵပ်ႈ။ ဝၢႆးၼၼ်ႉ မႃးႁပ်ႉပဵၼ်ၶူးသွၼ်လႄႈ ပဵၼ်ပႃးၵႅမ်ၽူႈၵွၼ်းဝတ်ႉပႃႇပဝ်ႈ ဢၼ်ၵိုၵ်းပိုၼ်းတႆး ၼႂ်းၸႄႈတွၼ်ႈၵဵင်းမႂ်ႇ။ ၶႃႈႁဝ်းပဵၼ်ၸၢႆးသႂ်ၸုၼ်မိူင်းၶႃႈဢေႃႈ။ ပေႃးၾႃႉမႅပ်ႈၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်ႈယၢၼ်ၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ်ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၸၢတ်ႈၸိုင်ႈယူးရူပ်ႉ တေၸွႆႈထႅမ်ၵူၼ်းမိူင်းမၢၼ်ႈထႅင်ႈ တၢင်ႇငိုၼ်းယူႇရူဝ်ႇ 10 လၢၼ်ႉၶိုင်ႈ။ ၶူင်ႇႁိူဝ်းမိၼ်ဢိၼ်ႇၶျွၼ်ႇ တီႈမိူင်းၵူဝ်းရီးယႃးၸၢၼ်း ပဵၼ်မႃးဢွင်ႈတီႈမီးၵူၼ်းၶဝ်ႈဢွၵ်ႇၵႂႃႇမႃး ၼမ်လိူဝ်ပိူၼ်ႈသုတ်းၼိူဝ်လုမ်ႈၾႃႉ။ ၼႂ်းမိူင်းတႆး ဢိၵ်ႇပႃးမိူင်းမၢၼ်ႈတူင်ႇပဵင်း ၵူၼ်းထူပ်းၽေးၼမ်ႉမီးယူႇ 1 လၢၼ်ႉပၢႆ။ ၽွင်းၵူၼ်းမိူင်းၺႃးၽေးၼမ်ႉၼွင်ထူမ်ႈ ႁိူဝ်းမိၼ်သိုၵ်းမၢၼ်ႈပွႆႇမၢၵ်ႇယိုဝ်းထႅင်ႈ ၵူၼ်းမိူင်းတၢႆသီႇၵေႃႉ။ သိုၵ်းမၢၼ်ႈၼႆႉ ၶေႃႈဢၢင်ႈလွင်ႈႁူမ်ႇလူမ်ႈသေ သင်ႇပိၵ်ႉႁူင်းႁဵၼ်း ဢမ်ႇယွမ်း 17 လင် ၼႂ်းၸႄႈဝဵင်းသီႇပေႃႉ။ မၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။